မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 24 12 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ ဢွၼ်တၢင်းသုတ်းၵေႃႈ ယင်းၼပ်ႉယမ်ထိုင် သင်ၶၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၵူႈၼႂ်း ပဵၼ်ၼႂ်းၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ် လၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄ ပီႈၼွင်ႉႁဝ်းၶဝ်ၵႂႃႇ ၼႆႉၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇ ဢွၼ်တၢင်းသုတ်း ၶႃႈတေဢဝ်ၶၢဝ်ႇ ၶမဵၼ်တင်းထႆး တိုၵ်းၵၼ်လႄႈ တေပဵၼ်ၶၢဝ်ႇ ၼႂ်းမိူင်းတႆးႁဝ်းၶႃႈ လၢႆလၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေလၢတ်ႈၼႄ လွင်ႈတၢင်းဢၼ်ပိူင်ပဵၼ်ပၢင်တိုၵ်း ၼႂ်းမိူင်းထႆးလႄႈ မိူင်းၶမဵၼ်ၼၼ်ႉ ပဵၼ်ၸိူင်ႉႁိုဝ် ၼႆၶႃႈၼေႃႈ။ ၵူႈမိူင်းမိူင်းၼၼ်ႉ ပိူၼ်ႈၸပ်းတႃပႂ်ႉတူၺ်း မိူၼ်ၸိူင်ႉၼင်ႇ မိူင်းၶမဵၼ်ၼႆႉၼႆႉ မၼ်းပဵၼ်လွင်ႈဢၼ်တီႈပဵၼ် ငဝ်ႈၶၢမ်ႇပိုၼ်ႉလူင် ၸုမ်းမေႃလႅၼ် ၸုမ်းၵႅင်ႉၶေႃးသဵၼ်ႇတိူဝ်ႇ ဢၼ်ယူႇဝႆႉတီႈမိူင်းၶမဵၼ် မီးဝႆႉလၢႆတိုၵ်း တီႈဢၼ်ဝႃႈ မိူင်းလူင်ၶွင်ပွႆးပဵတ်ႇ ဢၼ်ဝႃႈမိူင်းၶမဵၼ်ၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်ပၢင်တိုၵ်းၵၼ်ယူႇ ၶိုၵ်ႉၶိုၵ်ႉယႂ်ႇယႂ်ႇ။ ဢၼ်ပဵၼ်ၽၢႆႇသိုၵ်းထႆးၵေႃႈ ဢမ်ႇယွမ်း ၽၢႆႇသိုၵ်းၶမဵၼ်ၵေႃႈ ၸႂ်ႉမၢၵ်ႇလူင်ဢၼ်ႁႅင်း ဢၼ်လႆႈၸႂ်ႉႁႅင်းၶၢဝ်းတၢင်းၵႆသေ တိုၵ်းယိုဝ်းၶဝ်ႈမႃးၽင်ႇထႆး ဢမ်ႇဝႃႈ တိုၵ်းယိုဝ်းၶဝ်ႈမႃးၽင်ႇထႆး ဢမ်ႇဝႃႈတေၸႂ်ႉတၢင်းလႂ် ဢမ်ႇဝႃႈ တိုၵ်းႁႆႈလွၵ်းၼႃးႁႃႉ သူၼ်ဢွႆႈ ပေႃႈမႄႈပီႈၼွင်ႉၵူၼ်းမိူင်းႁႃႉ ဢမ်ႇၼၼ် ႁိူၼ်းယေး ပေႃႈမႄႈပီႈၼွင်ႉၵူၼ်းမိူင်းႁႃႉၼႆ သိုၵ်းၶမဵၼ်ၶဝ်ၼႆႉ တိုၼ်းဢမ်ႇလိူၵ်ႈဢမ်ႇယွႆးသင် ယိုဝ်းၵႂႃႇၵူႈႁူးၵူႈတၢင်း ဢမ်ႇတူၺ်းသီႇတူၺ်းႁႃႈ ၶႂ်ႈတိူဝ်ႉၽႂ်တိူဝ်ႉ ၶႂ်ႈၺႃးၽႂ်ၺႃးၼႆ မိူၼ်ၸိူင်ႉၼင်ႇ ၸွမ်းၶႅပ်ႇလႅၼ်လိၼ်ထႆး လႄႈ မိူင်းၶမဵၼ်ၼၼ်ႉ ဢၼ်ပဵၼ်ၽင်ႇထႆးၼႆႉ ပဵၼ်လၢႆမူႇဝၢၼ်ႈ ပဵၼ်လၢႆဢိူင်ႇ ပဵၼ်လၢႆမိူင်း လႆႈဢွၼ်ၵၼ်ယုၵ်ႉၶၢႆႉပၢႆႈၵႂႃႇယူႇတီႈလွတ်ႈၽေး ၼႆႉပဵၼ်လွင်ႈတၢင်းဢၼ်ပဵၼ်ပၢင်တိုၵ်း ၼႂ်းမိူင်းၶမဵၼ်ၼၼ်ႉၶႃႈ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ ႁႅင်းဢီးၵူႈမိူင်းမိူင်းၼၼ်ႉၼႆ သိုၵ်းၶႄႇၼႆႉ ဢမ်ႇၸႂ်ႈဝႃႈ မၼ်းၶႂ်ႈၵမ်ႉထႅမ်ၸွႆႈၸုမ်းမိူင်းၶမဵၼ်ၶႃႈၼႃႇ မၼ်းဢမ်ႇၶႂ်ႈၸွႆႈ။ ၵူၺ်းၵႃႈ ပိူင်ပဵၼ်ဢၼ်ၼႆႉၼႆႉ မႃး ပိူင်ပဵၼ်ဢၼ်ၼႆႉ ပိူင်ပဵၼ်ဢၼ်ၼႆႉ မၼ်းလူဝ်ႇလႆႈငိုၼ်းၵူၺ်းၶႃႈၼႃႇ။ မိူၼ်ၸိူင်ႉၼင်ႇ မိူင်းၶႄႇၼႆႉ မၼ်းႁဵတ်းလၢၵ်ႈၼၢၵ်ႈၵွင်ႈၵၢင်ႇ ဢွၵ်ႇၶၢႆၼႆႉ ပေႃးဝႃႈမိူင်းလႂ်သုၵ်ႉသၵ်ႉ မိူၼ်ၸိူင်ႉၼင်ႇ မိူင်းထႆး တေၵႂႃႇသိုဝ်ႉၼႆႉ ဢမ်ႇၼၼ် မိူင်းထႆးပိူၼ်ႈမီးတဵမ်တဵမ်ထူၼ်ႈထူၼ်ႈလႄႈလႄႈ ဢၼ်ပႆႇတဵမ်ထူၼ်ႈၼၼ်ႉ သမ်ႉၵႂႃႇမီးတီႈမိူင်းၶမဵၼ်။ ဢၼ်မိူင်းၶမဵၼ်ၼႆႉသမ်ႉ ၵူၼ်းမီးငိုၼ်းသမ်ႉ ပဵၼ်ၵူၼ်းၸုမ်းၵႅင်ႉၶေႃးသဵၼ်ႇတိူဝ်ႇ ႁိုဝ် ၸုမ်းၶႄႇၵျႃးၽႅၼ်ႉ ဢၼ်မေႃလွၵ်ႇမေႃလႅၼ် ၵိၼ်ငိုၼ်းၼိူဝ်ဢွၼ်ႇလၢႆး ၸိူဝ်းၼၼ်ႉၶႃႈၼႃႇ။ ဢၼ်ၵမ်ႉထႅမ်ပၼ်ႁႅင်းၸုမ်းမိူင်းၶမဵၼ် ၸုမ်းလူင်ပွင်ၸိုင်ႈၶမဵၼ် ၼႂ်းဝၼ်းမိူဝ်ႈလဵဝ်ၼႆႉ ပဵၼ်ႁူဝ်ၼႃႈၸုမ်းၵႅင်ႉ ၸုမ်းၵျႃးၽႅၼ်ႉ ႁိုဝ် ၸုမ်းၶႄႇမေႃလႅၼ်ၼၼ်ႉ ၵမ်းသိုဝ်ႈ။ ၵွပ်ႈပိူဝ်ႈၼၼ်လႄႈ ၽင်ႇၵူႈမိူင်းမိူင်း တုၵ်းယွၼ်းႁႂ်ႈၵိုတ်းတိုၵ်းပၼ်ၼႆႉ တုၵ်းယွၼ်းႁႂ်ႈၵိုတ်းတိုၵ်းပၼ်ၵမ်းလဵဝ်ၼႆႉ မိူင်းၶမဵၼ်ၼႆႉ ဢမ်ႇယွမ်းၵိုတ်းတိုၵ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ၽၢႆႇမိူင်းၶမဵၼ်ၼၼ်ႉ လွင်ႈလူႉသုမ်းၼႆႉ ပဵၼ်ဢၼ်လူႉယႂ်ႇသုမ်းလူင်။ မိူၼ်ၸိူင်ႉၼင်ႇ ၵူၼ်းသိုၵ်းၶဝ် သၵမ်ႈပႃႈၼမ်ၼၼ်ႉ တေဢဝ်ပႅတ်ႈမၢၵ်ႇပႅတ်ႈမိုဝ်း မိူၼ်ၸိူင်ႉၼင်ႇ သိုၵ်းတႆးႁဝ်းၶႃႈ မၢင်ၸုမ်း မိူင်းတႆးပွတ်းႁွင်ႇ မိူဝ်ႈၵႃႈပူၼ်ႉမႃးၼၼ်ႉ လီလီၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈဝႃႈ ၽူႈဢွၼ်ႁူဝ် ၼႂ်းမုၵ်ႉၸုမ်းမိူင်းၶမဵၼ်ၼၼ်ႉ ပဵၼ်ၸိူင်ႉႁိုဝ်ၶႃႈလႃႇၼႆ ႁူဝ်ၼႃႈမုၵ်ႉၸုမ်းမိူင်းၶမဵၼ်ၼၼ်ႉ မၼ်းပဵၼ် ဢဝ်လွၵ်းလၢႆးၵူတ်ႇလၢင်ႉ ၽဵဝ်ႈမူၺ်ႉၸၢဝ်းၶိူဝ်းၵၼ်မႃး ၼိုင်ႈပွၵ်ႈယဝ်ႉ။ မၼ်းယိုတ်းဢႃႇၼႃႇ မိူၼ်ၸိူင်ႉၼင်ႇ ယိုတ်းဢဝ်ဢႃႇၼႃႇ ၶုၼ်ႁေႃၶမ်းမိူင်းၶမဵၼ်သေ ၶုၼ်ႁေႃၶမ်းမိူင်းၶမဵၼ်ၼႆႉ လႆႈပၢႆႈဢွၵ်ႇၵႂႃႇယူႇၼွၵ်ႈမိူင်း။ မိူၼ်ၸိူင်ႉၼင်ႇ ၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇၼၼ်ႉ လီလီယဝ်ႉၶႃႈ။ ၵမ်းၼႆႉ ၼႂ်းမိူင်းတႆးပွတ်းႁွင်ႇၶႃႈ လီလီ ဢၼ်ဝႃႈၼၼ်ႉ ၵမ်းၶႃႈတေမႃးၵွႆႈထတ်းၵႂႃႇ ၵမ်းဢိတ်းဢိတ်းၶႃႈၼႃႇ။ ဢၼ်ၼႆႉ ဢဝ်မိူင်းၶမဵၼ်ၵွၼ်ႇ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈ ၼၢႆးယွၵ်ႉ ႁိုဝ် လူင်ပွင်ၸိုင်ႈ ဢၼ်ၵေႃႉၵဝ်ႇလႄႈ ႁုၼ်ႇမၼႅတ်ႉ လုၵ်ႈၸၢႆးၶွင် ၼၢႆးယွၵ်ႉၵေႃႉၵဝ်ႇ ဢၼ်ပဵၼ် ၽၢႆႇၵုမ်းၵမ် ယိပ်းၸိုင်ႈမိူင်းဝႆႉၼၼ်ႉ လူတ်းယွမ်းတေႃးသမႃႇၼမၼ်းႁေ ပၼ်ဢၢပ်ႈပၼ်ထႅင်ႈ ဢၼ်ၽၢႆႇၼိုင်ႈၼႆႉ ပၢင်တိုၵ်းၼႂ်းမိူင်းထႆးၼၼ်ႉ တိုၼ်းတေၵိုတ်းလိုဝ်ႈၵႂႃႇၵမ်းလဵဝ်ၶႃႈ။ ပေႃးဝႃႈ ပၢင်တိုၵ်းၼႂ်းမိူင်းထႆးၼႆႉ ၵိုတ်းလိုဝ်ႈၵႂႃႇယဝ်ႉၼႆ ၵမ်းၼႆႉ ႁဝ်းတေႁိုဝ်လႃႇၼႆ ၵမ်းၼႆႉ သမ်ႉတေႁိုဝ်လႃႇၼႆ ဢၼ်ပဵၼ်ၽၢႆႇၶၢၼ်ႉ ႁိုဝ် ဢၼ်ပဵၼ်ၽၢႆႇတူတ်ႇသွပ်ႇထတ်းသၢင်ၼၼ်ႉ တေၶိုၼ်ႈမႃးပဵၼ်လူင်ပွင်ၸိုင်ႈတႅၼ်း။ ပေႃးၽၢႆႇၼႆႉ ၶိုၼ်ႈမႃးတႅၼ်း ပေႃးၼႆၸိုင် ၸုမ်းၵျႃႇၽႅၼ်ႉ ဢၼ်ယူႇဝႆႉၼႂ်းမုၵ်ႉၸုမ်း ဢၼ်ယူႇဝႆႉတီႈၼႂ်းမိူင်းၶမဵၼ်ၼၼ်ႉၵေႃႈ တေယူႇယၢပ်ႇလႄႈ ၵူၼ်းၵူႈမိူင်းမိူင်း ၸပ်းတႃပႂ်ႉတူၺ်းတီႈမိူင်းၶမဵၼ်ၼၼ်ႉ ဢၼ်ပဵၼ်ၸုမ်းၶႄႇမေႃလႅၼ်ၼၼ်ႉ လႆႈၵႂႃႇလူင်းတိုၼ်းလၢင်းၼမ်ဝႆႉတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ဢၼ်လႆႈပၢႆႈ ဢၼ်သိုၵ်းထႆးၶဝ်ဢဝ်မၢၵ်ႇပွႆႇလႄႈ ၸုမ်းၵျႃႇၽႅၼ်ႉၼႃႇ ၸုမ်းမေႃတေႃႇမေႃလွင်းၸိူဝ်းၼၼ်ႉ ဢွၼ်ၵၼ်ပၢႆႈၼႆႉ ပဵၼ်ၽုင်ပဵၼ်ၽုင်ဝႆႉ ႁဝ်းလႆႈႁၼ်တႂ်ႈတႃၶႃႈ။ ၵူၺ်းၵႃႈ မိူင်းၶမဵၼ်ၼႆႉ ဢမ်ႇမီးတႆးႁႃႉၼႆ မီးၶႃႈ။ ၵွပ်ႈပိူဝ်ႈၸုမ်းၼႆႉ ၶဝ်တေၵႂႃႇၸွမ်း ၸုမ်းမေႃတေႃႇမေႃလွင်း ၸုမ်းၵျႃႇၽႅၼ်ႉၸိူဝ်းၼႆႉၵေႃႈ ပဵၼ်လႆႈၶႃႈၼႃႇ။ တႆးႁဝ်းၶႃႈၸိူဝ်းၼႆႉၵေႃႈ တေပဵၼ်ၵႂႃႇၸိူင်ႉၼႆ။ ဢၼ်ၸႂ်ႉဝတ်ႉသပွတ်ႇတႄႉ တေၸႂ်ႉဝတ်ႉသပွတ်ႇမိူင်းမၢၼ်ႈႁေ ၶဝ်ႈၵႂႃႇၵူၺ်း။ ၵွပ်ႈပိူဝ်ႈၼၼ်လႄႈ ဢၼ်သူင်ႇၵႂႃႇၼႆႉ သမ်ႉတေပဵၼ်ၽႂ်လႃႇ၊ သမ်ႉပဵၼ်ၸုမ်းၵူၼ်းမီးငိုၼ်း ဢၼ်ၼႆႉၶႃႈ ၼေႃႈ။ လွင်ႈပၢင်တိုၵ်းမိူင်းထႆးလႄႈ မိူင်းၵမ်ႇပူးၶျႃးၼၼ်ႉ တႃႇတေသုတ်းသဵင်ႈၵႂႃႇၼၼ်ႉ ပႆႇႁူႉၸွမ်းၶၢဝ်းယၢမ်းမၼ်း၊ ပႆႇႁူႉၸွမ်းၶၢဝ်းယၢမ်းမၼ်းၶႃႈ။ တီႈဝၼ်းထီႉ 17 တီႈၼႂ်းဝၼ်းထီႉ 17 11 လိူၼ် ပီ 2025 တေႃႇထိုင်မႃးဝၼ်းထီႉ 24 ပၢင်တိုၵ်းတိုၵ်ႉပဵၼ်မႃး ၵူႈဝၼ်းၶႃႈ။ ၵူၼ်းမိူင်းၵေႃႈ လႆႈပၢႆႈၽေးၼမ်တႄႉတႄႉၶႃႈ ၼႃႇ။ ၵူၺ်းၵႃႈ ဢၼ်တီႈၵႃႈတေမႃးလၢတ်ႈလွင်ႈလူၺ်ႈတႆးလႄႈ ၵႂႃႇႁႃပၼ်ၽိတ်းတူဢွၼ်ႇယၢင်း ယၢင်းပၼ်ၽိတ်းတူဢွၼ်ႇတႆးၼၼ်ႉၵေႃႈ ၶႃႈတေလူင်းဝႆႉတၢင်းၾဵတ်ႉပုၵ်ႉ။ ၵူၺ်းၵႃႈ တၢင်းၾဵတ်ႉပုၵ်ႉၶႃႈ ၸၢႆးဝၼ်း ႁမ်ႉၶဝ်ႈဢမ်ႇလႆႈၸိူင်ႉၼၼ်ၶႃႈ ၼႃႇ။ ဢၼ်ၼႆႉၵေႃႈ ပဵၼ်ပၢင်တိုၵ်း ဢၼ်တီႈထႆးလႄႈ မိူင်းၵမ်ႇပူးၶျႃးၼၼ်ႉ ပဵၼ်ၵၼ်ယူႇ ၼႆၶႃႈၼႃႇ။ ဢေႃႈၶႃႈ ၵမ်းၼႆႉသမ်ႉ တေႃႇမႃးထႅင်ႈ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၼမ်ႉလၼ်ႈ ဢၼ်တီႈၸုမ်းၵျႃႇၽႅၼ်ႉၶဝ် လႆႈထွႆဢွၵ်ႇမႃး ၽၢႆႇတၢင်းၸၢၼ်း ၽၢႆႇတၢင်းဢွၵ်ႇ တႃႇတေၶိုၼ်းလူင်းမႃးသူမ်ထူပ်းၵၼ် တီႈၼႂ်းၸႄႈဝဵင်းၵေးသီးထႅင်ႈ မီးဝႆႉသွင်ၸုမ်း။ ဢၼ်ၼႆႉ ၽႂ်ဢဝ်ႁူမ်ႇလူမ်ႈတႄႉ ၶႃႈႁဝ်းဢမ်ႇလၢတ်ႈၵေႃႈ ပီႈၼွင်ႉၵူၼ်းမိူင်းႁဝ်းၶႃႈ တေႁူႉထိုင်ယူႇ။ ဢၼ်ဢဝ်ႁူမ်ႇလူမ်ႈၸုမ်းၵျႃႇၽႅၼ်ႉၼႆႉ သမ်ႉပဵၼ်ၽႂ်ၼႆ ႁဝ်းၶႃႈၵေႃႈႁူႉၵၼ်လီယူႇ။ ၵူၺ်းၵႃႈ ဢၼ်လႆႈပူၼ်ႉၵႂႃႇ ဢၼ်လႆႈမီးတၢင်းၽိတ်းႁေ ပိူၼ်ႈၺွပ်းလႆႈၵႂႃႇၼၼ်ႉၼႆၵေႃႈ ႁဝ်းလႆႈႁၼ်မႃးတီႈသၢမ်ၸဵင်ႇၶမ်း မိူၼ်ၸိူင်ႉၸဝ်ႈၼေႃႇၶမ်းၼၼ်ႉၶႃႈၼႃႇ။ ဢၼ်ၼၼ်ႉ ၶႄႇၶဝ်ပၼ်ၸိူင်ႉႁိုဝ်ၶႃႈ။ ဢၼ်သၢမ်ၵေႃႉ သိုၵ်းႁၢၼ်ဢွၼ်ႇ SSPP ၼႂ်းသၢမ်ၵေႃႉၼၼ်ႉၵေႃႈ တေလႆႈၺႃးၸိူင်ႉၼၼ်ၵူၺ်း။ ၵူၺ်းၵႃႈ တေၺႃးလုၵ်ႈၽႂ် လၢၼ်ၽႂ် လၢင်းၽႂ် ဢၼ်ဝႃႈၼၼ်ႉတႄႉ ၶႃႈႁဝ်းၸၢႆးဝၼ်းၵေႃႈ ဢမ်ႇလႆႈႁူႉလွင်ႈတႅတ်ႈတေႃးၸိူဝ်းၼႆႉ။ ၵွပ်ႈပိူဝ်ႈဝႃႈ ဢမ်ႇမီးၽႂ်ႁတ်းၵႂႃႇထတ်းသၢင်။ ၵမ်းၼႆႉ ၵမ်ႈပႃႈၼမ် ၵမ်းၼႆႉ လုၵ်ႈလၢၼ် ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၶႃႈ ဢၼ်ယူႇၼႂ်းၼႃႈတီႈၼၼ်ႉ ဢၼ်ဢဝ်ႁူမ်ႇလူမ်ႈ ၼႂ်းၼႃႈတီႈၼၼ်ႉ သူလူဝ်ႇလႆႈလႅတ်းယဝ်ႉၶႃႈ ၼႂ်းဝၼ်းၼႆႉ။ မၢၼ်ႈပိူၼ်ႈတေၺွပ်းဢဝ် ၸႃႉဢၼ်ဢမ်ႇႁူဝ်ဢမ်ႇႁၢင်ၼၼ်ႉ သူင်ႇၶဝ်ႈမိူင်းၶႄႇ။ ၸႃႉဢၼ်ပဵၼ်သထေးငိုၼ်းသႃႇၼၼ်ႉ တေယူႇဝႆႉၼႂ်းႁိူၼ်းၵူၼ်းလူင်လႄႈ တေလႆႈသႂ်ႇသိူဝ်ႈၶူဝ်းသိုၵ်း ဢၼ်တေၶၢႆၵိၼ်သၢၵ်ႈသေႇ သရေႇၼႃႈတႃ ၸဝ်ႈၵဝ်ႇၼၼ်ႉၶႃႈ ၼႃႇ။ ဢၼ်ၶၢႆၵိၼ်သရေႇၼႃႈတႃၸဝ်ႈၵဝ်ႇၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶၢႆၵိၼ်သရေႇၼႃႈတႃၸဝ်ႈၵဝ်ႇၼၼ်ႉ သမ်ႉပဵၼ်သိုၵ်းၸုမ်းလႂ်လႃႇၼႆ ႁဝ်းၶိုၼ်းမႃးထတ်းတူၺ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးပဵၼ်ပိူၼ်ႈတၢႆၼႆ ၶဝ်တိုၼ်းဢဝ်တၢင်ႇလူင်းၵမ်းသိုဝ်ႈၶႃႈ။ ႁဝ်းလႆႈႁၼ်ယူႇၶႃႈၼႃႇ တီႈတၢင်ႉယၢၼ်း ဢၼ်ပဵၼ်လုၵ်ႈၼွင်ႉတပႄးၸိူဝ်းၼၼ်ႉ ပဵၼ်သိုၵ်းၶူဝ်းၶဵဝ် SSPP ႁဝ်းၶႃႈ ဢၼ်ၵဵပ်းဢဝ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ၵႂႃႇသၢင်ႈပၼ်ၼီႈဝႃႉ တႃႇတေတႅၼ်းပၼ်ၼီႈဝႃႉ ဢၼ်သိုၵ်းဝႃႉလႆႈတၢႆတီႈႁူးသူၼ်လႄႈ လွႆၶူၼ်းၼၼ်ႉႁေ ဢဝ်လုၵ်ႈဢွၼ်ႇတႆး ၵဵပ်းသိုၵ်းလုၵ်ႈဢွၼ်ႇႁေ ၵႂႃႇသၢင်ႈဢၢပ်ႈပၼ် ၼႂ်းဝၼ်းမိူဝ်ႈၼႆႉ ဢၼ်တေၵႂႃႇဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉ ပဵၼ်ၵူၼ်းသိုၵ်းဝႃႉၶႃႈ။ ၵူၺ်းၵႃႈ သမ်ႉဝႃႈ ၼႄဝႃႈပဵၼ်တႆးလၢႆလၢႆ ဢမ်ႇမီးၸၢဝ်းၶိူဝ်းႁေၵေႃႉၼႆ ဢၼ်ၼႆႉၵေႃႈ ပေႃးလီပွင်ႇၸႂ်ၶႃႈႁိုဝ်။ ႁဝ်းၼမ်ႉငိူဝ်ႈႁဝ်း ဢဝ်ၵႂႃႇပၼ်ပိူၼ်ႈ၊ ၼမ်ႉငိူဝ်ႈႁဝ်း ဢဝ်ၵႂႃႇပၼ်ပိူၼ်ႈ၊ ၵူၺ်းၵႃႈ ပိူၼ်ႈသမ်ႉဢဝ်ၼမ်ႉငိူဝ်ႈၼၼ်ႉ ၶိုၼ်းမႃးထေသႂ်ႇႁူဝ်ႁဝ်းၶႃႈ။ ၸွင်ႇၸႂ်ႈၶႃႈၼႄႇ။ ၸွင်ႇၸႂ်ႈၶႃႈၼႄႇ။ ပေႃးဝႃႈမၼ်းပဵၼ်မႃးၸိူင်ႉၼႆယဝ်ႉ ၵမ်းၼႆႉ ႁဝ်းတေႁဵတ်းၸိူင်ႉႁိုဝ်ႁႃႉ။ ဢၼ်ၺွပ်းၼၼ်ႉၵေႃႈ ပဵၼ်သိုၵ်းဝႃႉ၊ ၵမ်းၼႆႉ ဢၼ်ၵူၼ်းထုၵ်ႇၺွပ်းၼၼ်ႉတႄႉ ပဵၼ်ၸိူဝ်ႉ ပဵၼ်ၼိူဝ်ႉလိူတ်ႈ ငိူၼ်ႈၶိူဝ်းတႆးယူႇ၊ ၵူၺ်းၵႃႈ သမ်ႉလႆႈၵႂႃႇႁပ်ႉထမ်းၵၢၼ်သိုၵ်းဝႆႉ ၼႂ်းသိုၵ်းဝႃႉ။ ဢၼ်ၼႂ်းသိုၵ်းဝႃႉၼႆႉ သမ်ႉပဵၼ်ၵူၼ်းဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉလႄႈ ပဵၼ်လုၵ်ႈၼွင်ႉတပႄးၸုမ်းၵျႃႇၽႅၼ်ႉ တႃႇတေႁႃလွၵ်ႇဢဝ်လုၵ်ႈယိင်းၼၢင်းသၢဝ်ပိူၼ်ႈလႄႈ တႃႇတေႁႃလွၵ်ႇဢဝ်ၵူၼ်းဢၼ်လူဝ်ႇ ဢၼ်ၶႂ်ႈမီး ဢၼ်ၶႂ်ႈပဵၼ် ဢၼ်ၶႂ်ႈလႆႈငိုၼ်းၼၼ်ႉႁေ ဢၼ်ၶႂ်ႈလႆႈငိုၼ်းၼၼ်ႉႁေ လွၵ်ႇလႅၼ်ၸိူင်ႉၼႆၵႂႃႇႁေ။ ၵမ်းၼႆႉ ထၢင်ႇဝႃႈ ဢၼ်ပိူၼ်ႈလူဝ်ႇၶႂ်ႈၵႂႃႇႁႃၵၢၼ်ၼၼ်ႉ ပိူၼ်ႈမီးငိုၼ်းတၢင်းႁိူၼ်း ပိူၼ်ႈမီးငိုၼ်းၼၼ်ႉၼႆသေ ၵမ်းၼႆႉ ထွမ်ႇဢဝ်ၶေႃႈပုင်ၸီႉသင်ႇ တီႈၸုမ်းၵျႃႇၽႅၼ်ႉၼၼ်ႉ ႁဝ်းလႆႈထွမ်ႇငိၼ်းၵႂႃႇယဝ်ႉဝႃႈ ဢၼ်ပေႃႈမႄႈပိူၼ်ႈၼႆႉ တင်းဢၢႆႈၵေႃႉတီႈၺွပ်းၵႂႃႇၼၼ်ႉ ၽႂ်ပဵၼ်ၵေႃႉသင်ႇ ႁဝ်းၵေႃႈပေႃးႁူႉယဝ်ႉ။ ႁဵတ်းသင်လႃႇ သမ်ႉၵႂႃႇၺွပ်းဢဝ် ႁဵတ်းသင်လႄႈ သမ်ႉၵႂႃႇၺွပ်းဢဝ် ပွင်ပၢႆဢွၼ်ႇမၼ်းၵူၺ်းလႃႇ။ ၵူၼ်းလူင်မၼ်းၼၼ်ႉ ၸွင်ႇၶဝ်ၵႂႃႇၺွပ်းၶႃႈ၊ ဢမ်ႇႁတ်းၵႂႃႇၺွပ်း။ ၵွပ်ႈပိူဝ်ႈပိူၼ်ႈၶႂ်ႈယႃႉၸိုဝ်ႈသဵင်တႆး ပိူၼ်ႈၶႂ်ႈဝႃႈ ၵူၼ်းသိုၵ်းၸိူဝ်းၼႆႉ ဢၼ်ၵႂႃႇပဵၼ်လုၵ်ႈၼွင်ႉတပႄးၼၼ်ႉ ပိူၼ်ႈဢၢၼ်းဢဝ်ပေႃႉပၼ်ၼႂ်းၸုမ်းၶူဝ်းၶဵဝ်ၶႃႈ။ ၸွင်ႇသူပွင်ႇၸႂ်ၶႃႈၼႄႇ ၼႂ်းဝၼ်းမိူဝ်ႈၼႆႉ ၸွင်ႇသူၸဝ်ႈပွင်ႇၸႂ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈႁဝ်းၶႃႈႁဵတ်း ၵၢၼ်တီႈႁဝ်းၶႃႈသၢင်ႈ ၵၢၼ်တီႈႁဝ်းၶႃႈတေဝူၼ်ႉ ၶူၼ်ႉႁႃၶိုၼ်းလွင်ႈထုၵ်ႇမႅၼ်ႈလႄႈ တေၵႄႈလိတ်ႈၶိုၼ်းၼၼ်ႉ ၸွင်ႇသူၸဝ်ႈသမ်ႉႁၼ်ၶႃႈႁိုဝ်။ သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈၼၼ်ႉ ဢၼ်ၶဝ်ၵႂႃႇသွၼ်ၵၢၼ်သိုၵ်းလႄႈ ဢၼ်ၵႂႃႇၽိုၵ်းၵၢၼ်သိုၵ်းယူႇၼၼ်ႉ ထၢင်ႇဝႃႈ ဢၼ်သူၸဝ်ႈလၢတ်ႈဝႃႈ ႁဝ်းတေႁဵတ်းၵၢၼ်ၸိူဝ်ႉၸၢတ်ႈ ႁဝ်းတေႁဵတ်းၵၢၼ်မိူင်း တႃႇတေၵႅတ်ႇၶႄပၼ်ဝၢၼ်ႈမိူင်းႁဝ်းၶႃႈဢေႃႈၼႆ ယုမ်ႇယမ်ႁူဝ်ပၢၵ်ႇတဵမ်ႁေ လႆႈၵႂႃႇၽိုၵ်းၵၢၼ်သိုၵ်း လႆႈၵႂႃႇႁဵတ်း ၸွမ်းၼင်ႇပိူင်ဢၼ်သူဝၢင်းတမ်းဝႆႉၼၼ်ႉ ၵမ်းလိုၼ်းသုတ်းမႃး သွၼ်ၵၢၼ်ယဝ်ႉ ဢမ်ႇမီးလွင်ႈသင် သမ်ႉတေလႆႈၵႂႃႇႁဵတ်းသိုၵ်းၵိၼ်ၸၢင်ႈၵူၺ်း ဢမ်ႇလႆႈႁႄႉၵင်ႈပၼ်ၵူၼ်းမိူင်းသင် ဢမ်ႇလႆႈၵႅတ်ႇၶႄပၼ်ၽႅၼ်ႇလိၼ်သင် သမ်ႉပၢႆဢွၼ်ပိူၼ်ႈမႃးၶုတ်းဢဝ် ၶူဝ်းၶွင်ၼိူဝ်လိၼ်တႂ်ႈလိၼ်ႁဝ်းၶႃႈ ဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇသေ လွၵ်ႇလႅၼ်လုၵ်ႈၼွင်ႉတပႄးဝႃႈ တေလႆႈဢဝ်ႁူမ်ႇလူမ်ႈၵႃႈၼႆႉ တေလႆႈဢဝ်ႁူမ်ႇလူမ်ႈတီႈၼၼ်ႈ ၼႆၵႂႃႇၵူႈဝၼ်းဝၼ်း လႅၼ်ၵိၼ်ဝၼ်းဝၼ်း လႅၼ်ၵိၼ်ၶိုၼ်းၶိုၼ်း ႁဵတ်းၸိူင်ႉၼႆၵူၺ်းၶႃႈၼႄႇ။ ၵၢၼ်ပူၵ်းပွင်ပၼ်ၽဝ မိူင်းတႆးႁဝ်းၶႃႈၼႆႉ ပေႃးတေပႂ်ႉ ၸုမ်းႁၵ်းလင်ၸဝ်ႈမႄႈၼၢင်းႁိူၼ်းၶမ်း ပေႃးၼႆၸိုင် ဢမ်ႇထိုင်လဵင်ႉမၢႆလႆႈသေပွၵ်ႈၶႃႈ။ ပေႃးၽႂ်ဢမ်ႇၶႂ်ႈပဵၼ် ၵူၼ်းႁၵ်းလင်ၸိူဝ်ႉၸၢတ်ႈ ပေႃးၽႂ်ဢမ်ႇၶႂ်ႈပဵၼ် ၵူၼ်းႁၵ်းလင်ၶုၼ်ႁေႃၶမ်းတႆး ႁႂ်ႈပွင်ႇၸႂ်ဝႆးဝႆးၶႃႈတီႈၼႆႈ ဢမ်ႇၸႂ်ႈဝႃႈၵဝ်ၶႃႈၸင်း။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈလႆႈတၢႆၵႂႃႇၼႆႉ မၼ်းတၢႆၵႂႃႇၵမ်းဢိတ်းၵမ်းဢွတ်း ၵူၺ်းၵႃႈ သလၢင်းၼၼ်ႉ ၼႂ်းမုၵ်ႉၸုမ်း ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ လူင်းဝႆႉလႆႈၵႃႈႁိုဝ်ဢေႃႈၶႃႈ။ တၢႆယဝ်ႉၵေႃႈ မိူၼ်ၸိူင်ႉၼင်ႇမိူင်းၶမဵၼ်ၼၼ်ႉၶႃႈၼႄႇ ပွႆႇပႅတ်ႈ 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 ႁႂ်ႈၼၼ်ႉ ပွႆႇမၼ်းၼဝ်ႈၵူၺ်းၶႃႈၼႄႇ။ ဢၼ်ၵႃႈပူၼ်ႉမႃးၵေႃႈ ပဵၼ်ၸိူင်ႉၼႆၵူၺ်း ဢမ်ႇၸႂ်ႈၶႃႈ။ တေဢဝ်ၼႆႉၵႂႃႇတၢင်းၼႃႈ တေႁဵတ်းၸိူင်ႉၼၼ်ၶႃႈ။ တေဢဝ်ၼႆႉၵႂႃႇတၢင်းၼႃႈ တေႁဵတ်းၸိူင်ႉၼၼ်ၶႃႈ။ တေဢဝ်ၶၢဝ်းယၢမ်းၼႆႉၵႂႃႇ ႁဝ်းတေသွၼ်လုၵ်ႈလၢၼ် ၼေႃႇတႅၼ်းၶိူဝ်းၵႂႃႇၸိူင်ႉႁိုဝ်ၶႃႈ။ ဢၼ်ၼႆႉၶႃႈ သူၸဝ်ႈဝူၼ်ႉတူၺ်းလီလီၶႃႈ။ ဢၼ်ၵဝ်ၶႃႈလၢတ်ႈမႃးလႄႈ ၽူႈႁူႉတတ်းလွင်ႈၵၢၼ်ၸိူဝ်ႉၸၢတ်ႈ ဢၼ်သူႁဵတ်းယူႇၼၼ်ႉၼႆႉ သူတေၸင်းၵဝ်ၶႃႈႁႃႉ၊ ဢမ်ႇၼၼ် သူတေမူၼ်ႉမႄးၶိုၼ်းၼႂ်း ၽူႈဢွၼ်ႁူဝ်သူႁႃႉၼႆ။ ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈႁဝ်းၶႃႈႁဵတ်းယူႇၼႆႉ မၼ်းဢမ်ႇၸႂ်ႈၵၢၼ်သႄႉၼႄး။ ၵူၺ်းၵႃႈ ၵူၼ်းမိူင်းၶႂ်ႈလႆႈလွင်ႈမူၼ်ႉမႄးလႄႈ ၸင်ႇဢွၵ်ႇမႃးလၢတ်ႈၵူၺ်းၶႃႈ။ သိုၵ်းႁၢၼ်လႄႈ ၵူၼ်းလူင်ၼၼ်ႉ ႁႂ်ႈပွင်ႇၸႂ်ၼိူဝ်ၵၼ်။ ၵူၼ်းလူင်ဢၼ်ဝႃႈၼၼ်ႉ လူဝ်ႇလႆႈႁဵတ်းသိုဝ်ႈယူဝ်းတေႃႇလုၵ်ႈၼွင်ႉတပႄး။ ဢမ်ႇၸႂ်ႈပိူၼ်ႈမႃးၺွပ်းၵႂႃႇယဝ်ႉ သုမ်းဢသၢၵ်ႈသႂ်ႇၸႂ်ၵႂႃႇလၢႆလၢႆ တၢႆၵႂႃႇမိူၼ်ဢမ်ႇမီးၵႃႈၶၼ်ၼၼ်ႉ သူၸဝ်ႈတေဝူၼ်ႉဝႃႈ သူၸဝ်ႈၵတ်ႉၶႅၼ်ႇယဝ်ႉၶႃႈၼႄႇ ၽူႈဢွၼ်ႁူဝ်။ ဢၼ်မိူဝ်ႈလဵဝ်ၼႆႉ သူၵဵပ်းသိုၵ်းယၢပ်ႇ ႁႃၵူၼ်းယၢပ်ႇ ဢၼ်ဝႃႈၼၼ်ႉ ၵွပ်ႈသင်ၶႃႈ။ ပေႃးဢမ်ႇသုၵ်ႉၵေႃႈ သူသမ်ႉၵဝ်း၊ ပေႃးသူဢမ်ႇၵဝ်းၵေႃႈ ၵူၼ်းမိူင်းသမ်ႉလႆႈပၢႆႈ။ တႃႇတေႁဵတ်းလုၵ်ႈဢွၼ်ႇဢွၵ်ႇမႃးထႅင်ႈၼၼ်ႉၵေႃႈ ဢမ်ႇမီးၶၢဝ်းယၢမ်းယဝ်ႉ။ တႃႇတေၵိူတ်ႇလုၵ်ႈဢွၵ်ႇမႃးပၼ်ႁေ တႃႇတေႁႂ်ႈသူၵႂႃႇၸႂ်ႉၵိၼ်လႄႈ ဢဝ်ၵႂႃႇသၢင်ႈၼီႈပၼ်ဝႃႉထႅင်ႈၼၼ်ႉၵေႃႈ ဢမ်ႇမီးလႆႈယဝ်ႉၶႃႈၼႃႇ။ ၵမ်ႈၽွင်ႈဝႃႈ ၶၢဝ်ႇၸၢႆးဝၼ်းၼႆႉ ပႄႉၸင်းၶူဝ်းၶဵဝ်လႃႇၼႆ သူၸဝ်ႈၵႂႃႇထတ်းတူၺ်းလီလီ ၵႂႃႇမူၼ်ႉမႄးတူၺ်းၶိုၼ်း ၼႂ်းမုၵ်ႉၸုမ်းၶဝ် ယၢမ်ႈႁဵတ်းသင်ပၼ်တႃႇၵူၼ်းမိူင်းတႆးဝႃႈၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တေသုမ်းၵႂႃႇထႅင်ႈၼႆႉ မီးထႅင်ႈတင်းၼမ်ၶႃႈ တႆးႁဝ်း။ ဢၼ်ၶႃႈႁဝ်းဢီးလူၼႃႇၼႆႉ သမ်ႉပဵၼ်ၸုမ်းပျီႇသူႉၸိတ်ႉ တေလႆႈမႃးႁပ်ႉၶီႈသူမ်ၸွမ်း ၸုမ်းသိုၵ်းဢၼ်ဝႃႈပဵၼ် UWSA လႄႈ SSPP ႁဵတ်းပဵၼ်ၼႆၶႃႈၼႃႇ။ ဢၼ်ၼႆႉ သူၸဝ်ႈပႂ်ႉတူၺ်းၶႃႈ။ သူဢမ်ႇယုမ်ႇၵေႃႈ ပႂ်ႉတူၺ်းၶႃႈ။ ဢမ်ႇၸႂ်ႈၵဝ်ၶႃႈသႄႉၼႄးသူၸဝ်ႈ၊ ဢမ်ႇၸႂ်ႈၵဝ်ဝႃႈ ၵဝ်ၶႃႈၶီႈၵႄႉသူၸဝ်ႈ၊ ၵူဝ်သူၸဝ်ႈမီးငိုၼ်းမီးၶမ်း ဢမ်ႇၸႂ်ႈၶႃႈ။ ၵူၺ်းၵႃႈ ဢသၢၵ်ႈသၢႆၸႂ်ၼၼ်ႉ တေပဵၼ်ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ပဵၼ်လုၵ်ႈၼွင်ႉတပႄးၼၼ်ႉ တေသုမ်းၵႂႃႇထႅင်ႈတင်းၼမ်ၶႃႈၼႃႇ၊ တေသုမ်းၵႂႃႇထႅင်ႈတင်းၼမ်ဢေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ မႃးတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၶႃႈၼေႃႈ။ ၶၢဝ်ႇဝၼ်းထီႉ 22 ဝၼ်းၶႃႈၼေႃႈ။ ဝၼ်းထီႉ 22 သိုၵ်းလွႆ TNLA လွၵ်ႇငိုတ်ႈၸွမ်းႁၢၼ်ႉၶၢႆၶူဝ်း ၼႂ်းဝဵင်းၼမ်ႉၶမ်းဝႃႈ ပေႃးဢမ်ႇသႂ်ႇၶွၼ်ႇၼႆ တေသိမ်းဢဝ်လၢၼ်ႉၶၢႆပၼ်တၢင်ႇၵေႃႉ။ ဝၼ်းထီႉ 22၊ 12 လိူၼ် ပီ 2025 သႅဝ်းႁၢၼ် တီႈဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇ ဢၼ်သိုၵ်းပလွင် TNLA ၶဝ်ႈၵုမ်းၵမ်ဝႆႉၼၼ်ႉ တပ်ႉသိုၵ်းလွႆ TNLA ၶိုၼ်းလွၵ်ႇငိုတ်ႈ ၵဵပ်းၶွၼ်ႇ တီႈၵူၼ်းၵႃႉၶၢႆ ၼႂ်းၵၢတ်ႇဝဵင်းၼမ်ႉၶမ်း ၼႂ်းၵၢတ်ႇဝဵင်းၼမ်ႉၶမ်း ၼမ်ဝႃႈ ၼမ်ဝႃႈ ၼမ်ဝႃႈၼမ်။ သင်ၽႂ်ဢမ်ႇသႂ်ႇသၢင်ႈပၼ်ၶွၼ်ႇ ပေႃးၼႆ ႁၢၼ်ႉၶၢႆၶူဝ်း တေထုၵ်ႇပိၵ်ႉသိမ်းဢဝ်ဝႆႉသေ တေၶိုၼ်းဢဝ်ၶၢႆပၼ် တေၶိုၼ်းဢဝ်ၶၢႆပၼ်တၢင်ႇၵေႃႉ မႃးၶၢႆတႅၼ်း ဝႃႈၼႆ။ တႄႇဢဝ်ၼႂ်းလိူၼ်တီႇသႅမ်ႇပႃႇ ပူၼ်ႉမႃးၼႆႉ ႁွင်ႈၵၢၼ်ၽၢႆႇၵဵပ်းၶွၼ်ႇ TNLA ဝဵင်းၼမ်ႉၶမ်း ဢၼ်တပ်ႉသိုၵ်းလွႆ TNLA ၵုမ်းၵမ် ၶဝ်ၵုမ်းၵမ်ဝႆႉၼၼ်ႉ တဵၵ်းၶၢၼ်းလႆႈၵဵပ်းၶွၼ်ႇတီႈၵူၼ်းမိူင်း ၵူၼ်းၵႃႉၶၢႆ ၼႂ်းၵၢတ်ႇလူင်ဝဵင်းၼမ်ႉၶမ်း ၵွၼ်ႇၼႃႈ တွၼ်ႈတႃႇၼႂ်းပီ 2026 1 ပီလႂ် 500,000 တေႃႇထိုင် 600,000 တီႈႁူင်းၵၢၼ်လၢႆလၢႆဢၼ် မိူၼ်ၼင်ႇ ႁၢၼ်ႉၶၢႆၶူဝ်းၶွင် ၵုၼ်သူင်ႇသႂ်ႇ၊ ႁၢၼ်ႉၶၢႆၶဝ်ႈသွႆး၊ ႁၢၼ်ႉၶၢႆၼမ်ႉၼဵင်ႇၸဵမ် ၵေႃႇၾီႇ၊ ႁၢၼ်ႉၶၢႆၶူဝ်းၼုင်ႈတၢင်းဝႆ၊ ႁၢၼ်ႉၶၢႆၶၢႆၶိူင်ႈၾႆးၾႃႉ ၸႃႉၵႂႃႇၸိူဝ်းၼႆႉ ဝႃႈၼႆ။ ဝၢႆးၼၼ်ႉ ၵူၼ်းၶၢႆၶူဝ်းၸိူဝ်းဢမ်ႇၸၢင်ႈသႂ်ႇၶွၼ်ႇ တီႈ TNLA ၼၼ်ႉ ဢွၼ်ၵၼ်ပိၵ်ႉဢိုတ်းဝႆႉ ႁၢၼ်ႉၶၢႆၶူဝ်း ၼပ်ႉႁူဝ်လိူၼ် တႄႇဢဝ်ၵၢင်လိူၼ်တီႇသႅမ်ႇပႃႇမႃးၼႆႉ ၸဝ်ႈၼႃႈတီႈၽၢႆႇၵဵပ်းၶွၼ်ႇ TNLA ၶဝ် တဵၵ်းလွၵ်ႇငိုတ်ႈဝႃႈ တေယိုတ်းသိမ်းဢဝ် တေယိုတ်းသိမ်းဢဝ်ႁွင်ႈႁၢၼ်ႉၶၢႆၶူဝ်း ဢၼ်ပႆႇၶၢႆၼႂ်းၵၢတ်ႇလူင်ၼမ်ႉၶမ်းလႄႈ ႁိူၼ်းတိုၵ်း ႁွင်ႈၶၢႆၶူဝ်းၸိူဝ်းဢၼ်မီးႁိမ်းႁွမ်းၼၼ်ႉထႅင်ႈၼႆ ၵေႃႉၼိုင်ႈလၢတ်ႈၼင်ႇၼႆ။ ၵူၼ်းၶၢႆတီႈၵၢတ်ႇဝဵင်းၼမ်ႉၶမ်း ၵေႃႉၼိုင်ႈလၢတ်ႈၼႄၼင်ႇၼႆ။ ပေႃးဝႃႈ ၵူၼ်းၶၢႆၼႂ်းၵၢတ်ႇလႄႈ ၸွမ်းၼိူဝ်ၵၢင်တၢင်းၼၼ်ႉ ဢမ်ႇပိုတ်ႇလၢၼ်ႉၶဝ် ပေႃးၼႆၸိုင် သိုၵ်းလွႆ TNLA တေလွၵ်ႇငိုတ်ႈဝႃႈ တေယိုတ်းသိမ်းဢဝ်သေ တေၶၢႆပၼ်ပိူၼ်ႈ ဝႃႈၼႆၶႃႈ။ မၢင်ၸိူဝ်းၵေႃႈ ပိုတ်ႇလၢၼ်ႉၶိုၼ်းယဝ်ႉသေတႃႉ သင်ဝႃႈဢမ်ႇသႂ်ႇသၢင်ႈၶွၼ်ႇပၼ်တီႈသိုၵ်းလွႆ TNLA ၼႆၸိုင် ၶဝ်တေသိမ်းဢဝ်သေ ၶိုၼ်းပႃႉမူၼ်ႈ ၶိုၼ်းတတ်းလႃးၶႃးသေ ၶၢႆပၼ်တၢင်ႇၵေႃႉ ၶိုၼ်းတၢင်ႇလႃးၶႃးသေ ၶၢႆပၼ်တၢင်ႇၵေႃႉထႅင်ႈလႄႈ ႁဵတ်းႁႂ်ႈ ၵူၼ်းၵႃႉၶၢႆၶဝ် မီးပၼ်ႁႃလွင်ႈ မီးလွင်ႈတၢင်းယၢပ်ႇၽိုတ်ႇမႃး ၵမ်ႈပႃႈၼမ်တႄႉ တေၺႃးၸဝ်ႈၼႃႈတီႈ သိုၵ်းလွႆ TNLA ၶဝ် ၵဵပ်းၶွၼ်ႇၼမ်ပူၼ်ႉတီႈလႄႈ ၶဝ်သင်ႇပိၵ်ႉလၢၼ်ႉၶဝ်ဝႆႉၼၼ်ႉၶႃႈယဝ်ႉ ဝႃႈၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ တီႈၵဵတ်ႉလၢၼ်ႇၵူတ်ႇထတ်း TNLA ဢၼ်မီးၸွမ်းႁိမ်းဝၢၼ်ႈၸေႈလၢၼ်ႉ ဢၼ်မီးၼႂ်းၵႄႈၼမ်ႉၶမ်းမူႇၸေႈၼၼ်ႉၵေႃႈ မီးလွင်ႈၵူတ်ႇထတ်း ၵူၼ်းၵႂႃႇမႃးႁၢဝ်ႈႁႅင်းသေ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ ၵႃးလႄႈလူတ်ႉၶိူင်ႈဢၼ်ႁွတ်ႈၽႅဝ် ဝၢႆးၶၢဝ်းယၢမ်းပိၵ်ႉဢိုတ်းၼၼ်ႉ တင်းတေလႆႈသႂ်ႇပၼ်ၵႃႈ တႃႇလတ်းၽၢၼ်ႇၵဵတ်ႉလၢၼ်ႇထႅင်ႈၵွၼ်ႇၼႆယဝ်ႉ။ ၵဵတ်ႉလၢၼ်ႇတီႈသၢႆးၶၢဝ် တၢင်းၶဝ်ႈၸႄႈလၢၼ်ႉ ဢၼ်တပ်ႉသိုၵ်းမၢၼ်ႈ တင်းတပ်ႉသိုၵ်းပလွင် TNLA ၶဝ် ဢုပ်ႉပိူင်ႇဝႆႉၼၼ်ႉ ၶဝ်ပိၵ်ႉဢိုတ်း ၸဝ်ႉဝႆႉဢေႃႈ။ ပေႃးယၢမ်းႁူဝ်ၶမ်ႈ 6 မူင်းၼႆႉ ၶဝ်ပိၵ်ႉဢိုတ်းယဝ်ႉ။ ပေႃးယၢမ်းၵၢင်ၼႂ် 7 မူင်း ၶဝ်ၸင်ႇၶိုၼ်းပိုတ်ႇ။ သင်ဝႃႈႁွတ်ႈၽႅဝ်တီႈၵဵတ်ႉၶဝ် ဝၢႆးသေၶဝ်ပိၵ်ႉယဝ်ႉၼႆၼႆ သင်ဝႃႈၶႂ်ႈၶၢမ်ႈၽၢၼ်ႇပေႃးၼႆၸိုင် တေလႆႈၸၢႆႇပၼ်ငိုၼ်းၼိုင်ႈၵေႃႉ ငိုၼ်းၵႃးၼိုင်ႈလမ်း 20,000 ပျႃး၊ လူတ်ႉၶိူင်ႈၼိုင်ႈလမ်း လူတ်ႉၶိူင်ႈၼိုင်ႈလမ်း လႆႈပၼ် 10,000 ပျႃး ၼႆယဝ်ႉ ၼႆယဝ်ႉ။ ၵႂႃႇမႃးယၢပ်ႇၽိုတ်ႇလႄႈ တႃႇႁႃၵိၼ်ႁႃယႅမ်ႉၵေႃႈ မၼ်းဢမ်ႇငၢႆႈငၢႆႈလႄႈ ၵူၼ်းမိူင်းၵမ်ႈၼႃႇ ၵမ်ႈပႃႈၼမ် ဢွၼ်ၵၼ်ၶၢင်းပွင်ၼႄဝႃႈ ယွၼ်ႉသိုၵ်းလွႆ TNLA ၶဝ်ပိၵ်ႉဢိုတ်းၵဵတ်ႉလၢၼ်ႇၸဝ်ႉၼႆယဝ်ႉ။ ယၢမ်းလဵဝ် ၽၢႆႇၵူတ်ႇထတ်းၵူၼ်းမိူင်း ယွၼ်းၼွမ်းၶႃႈ ၵူတ်ႇထတ်းၵူၼ်းၶဝ်ႈမိူင်း ပႃႈတႂ်ႈသိုၵ်း TNLA ၶဝ်ၼၼ်ႉ တိုၵ်ႉႁဵတ်းၵၢၼ်ၵဵပ်းသဵၼ်ႈမၢႆလႄႈ သဵၼ်ႈမၢႆႁူဝ်ႁိူၼ်း ၼႂ်းပွၵ်ႉၽႂ်မၼ်း ၼႂ်းဝဵင်းၼမ်ႉၶမ်းသေ ယွၼ်ႉမီးလွင်ႈလွၵ်ႇငိုတ်ႈဝႃႈ ပေႃးဢမ်ႇပႃးမၢႆၽၢင်ဢၼ် TNLA ႁဵတ်းပၼ်ၼၼ်ႉ ပေႃးတေၵႂႃႇတၢင်းမူႇၸေႊၼႆ တေဢမ်ႇပၼ်လတ်းၽၢၼ်ႇၵဵတ်ႉလၢၼ်ႇ TNLA ၼႆလႄႈ ၵူၼ်းပိုၼ်ႉတီႈၶဝ် လႆႈတဵၵ်းတဵင်ႁဵတ်းၸိူင်ႉၼႆလႄႈ သင်ဢမ်ႇႁဵတ်း ဢမ်ႇပဵၼ်ယူဝ်ႉၼႆလႄႈ ၵႃႈလႆႈႁဵတ်းၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇပိုၼ်ၽႄႈဝႆႉ မိူဝ်ႈၼႂ်းဝၼ်းထီႉ 22၊ 12 လိူၼ် ပီ 2025 ၼၼ်ႉယူႇ။ ဢၼ်ၼႆႉၶႃႈၼႃႇ ပဵၼ်ၸိူင်ႉႁိုဝ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈလႆႈၽတ်းႁေႃးၵႂႃႇ မိူဝ်ႈၼႂ်းဝၼ်းထီႉ 23 ၼၼ်ႉၶႃႈၼေႃႈ လႆႈတၢင်ႇလူင်းၵႂႃႇယဝ်ႉ လွင်ႈမၢၵ်ႇတႅၵ်ႇ တီႈဝဵင်းလႃႈသဵဝ်ႈၼႆႉၶႃႈၼႃႇ။ ၵူၺ်းၵႃႈ ပႆႇႁူႉလွင်ႈတႅတ်ႈတေႃး ဢၼ်ၼႆႉၵေႃႈ ၶႃႈတေမႃးၵဵပ်းဢဝ် ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼၼ်ႉ ၼႂ်းဝၼ်းထီႉ 21 ၼၼ်ႉသေ မႃးတေႃႇတႆႇၶႆႈၼႄ ပီႈၼွင်ႉၵႂႃႇထႅင်ႈ ႁူဝ်ၶေႃႈၶၢဝ်ႇၼိုင်ႈၼႆၶႃႈၼေႃႈ။ ၼႂ်းဝၼ်းလဵဝ်ၵၼ်ၼၼ်ႉၵူၺ်း ၼႂ်းဝၼ်းလဵဝ်ၵူၺ်း ပဵၼ်လွင်ႈမၢၵ်ႇတႅၵ်ႇ တီႈၼႂ်းဝဵင်းလႃႈသဵဝ်ႈ သၢမ်ဢွင်ႈတီႈ ႁဵတ်းႁႂ်ႈၵူၼ်းမိူင်းၵူဝ်ႁေ ဝၼ်းထီႉ 21၊ 12 လိူၼ် ပီ 2025 ၼေႃႇႁၢၼ် ၼေႃႇႁၢၼ် ဝၼ်းထီႉ 21၊ 12 လိူၼ် ပီ 2025 မိူဝ်ႈယၢမ်းႁူဝ်ၶမ်ႈ မွၵ်ႈ 5 မူင်း တီႈၼႂ်းၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ၸိုင်ႈတႆးပွတ်းႁွင်ႇ ဢၼ်ၶွင်ႇသီႇသိုၵ်းမၢၼ်ႈၵုမ်းၵမ်ဝႆႉၼၼ်ႉ မီးလွင်ႈမၢၵ်ႇတႅၵ်ႇ ဢမ်ႇယွမ်းသၢမ်တီႈၼႆ ၵူၼ်းမိူင်းလႃႈသဵဝ်ႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ဢၼ်ပဵၼ်လွင်ႈမၢၵ်ႇတႅၵ်ႇၼႆႉ ၼွၵ်ႈသေပဵၼ်ၵႂႃႇတီႈ လုမ်းပွၵ်ႉ 5 လႄႈ လုမ်းပွၵ်ႉ 2 ၼၼ်ႉယဝ်ႉ။ မိူဝ်ႈယၢမ်းၵၢင်ၼႂ် မွၵ်ႈ 11 မူင်းၼၼ်ႉၵေႃႈ တီႈၼႂ်းပွၵ်ႉ 12 ဢၼ်ၵူၼ်းၵိုၼ်းၶွၼ်ႈၼမ်ၼၼ်ႉၵေႃႈ ပဵၼ်လွင်ႈမၢၵ်ႇတႅၵ်ႇထႅင်ႈ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉၵူၺ်း ၵူၼ်းလႃႈသဵဝ်ႈၵေႃႉၼိုင်ႈ လၢတ်ႈၼႄဝႃႈ လႆႈငိၼ်းဝႃႈ ယၢမ်းႁူဝ်ၶမ်ႈၼႆႉ တႅၵ်ႇၼႂ်းပွၵ်ႉလွႆယဵဝ်ႈ ၸမ်ၵၼ်တင်းလုမ်းၽွင်းငမ်းပွၵ်ႉသွင်ၼႆႉလႄႈ လုမ်းပွၵ်ႉႁႃႈၼႆႉဢေႃႈ။ ဢၼ်တႅၵ်ႇထႅင်ႈယၢမ်းႁူဝ်ၶမ်ႈ တင်းသွင်လုၵ်ႈၼႆႉ တေပဵၼ်မၢၵ်ႇသႅၼ်းဢၼ်ႁဵတ်းဢဝ်ႁင်းၵူၺ်း ဢမ်ႇမီးလွင်ႈတုမ်ႉတိူဝ်ႉၵူၼ်းသင်ၶႃႈၼႆ။ မိူဝ်ႈၼႆႉၶိုၼ်းလႆႈငိၼ်းသဵင်မၢၵ်ႇတႅၵ်ႇၸိူင်ႉၼႆ မၼ်းႁဵတ်းႁႂ်ႈၵူၼ်းမိူင်းဢွၼ်တူၵ်းၸႂ်တႄႉဢေႃႈ။ ဢၼ်တႅၵ်ႇတီႈပွၵ်ႉ 12 မိူဝ်ႈၵၢင်ၼႂ်သမ်ႉ ဢွင်ႈတီႈၵူၼ်းၵိုၼ်းၼမ် လွင်ႈတုမ်ႉတိူဝ်ႉၵေႃႈ ႁိုဝ်ပဵၼ်ၸိူင်ႉႁိုဝ်ၼႆၼၼ်ႉတႄႉ ဢမ်ႇလႆႈပႆႇလႆႈႁူႉၶႃႈဝႃႈၼႆ။ လွင်ႈမၢၵ်ႇတႅၵ်ႇၼႂ်းဝဵင်းလႃႈသဵဝ်ႈၼႆႉ လႅပ်ႈပဵၼ်ၼမ်ႉမိုဝ်းၸုမ်းယိပ်းၵွင်ႈၵၢင်ႇၶဝ် ပၼ်ၾၢင်ႉယႃႇပေႁႂ်ႈၵူၼ်းမိူင်း ၶဝ်ႈပႃးၸွမ်းပၢင်လိူၵ်ႈတင်ႈ ဢၼ်ၶွင်ႇသီႇသိုၵ်းမၢၼ်ႈတေၸတ်းႁဵတ်းၼၼ်ႉၵူၺ်းၼႆ ၵူၼ်းပိုၼ်ႉတီႈသိုပ်ႇလၢတ်ႈၼႄၼင်ႇၼႆ။ ယၢမ်းလဵဝ် ၶွင်ႇသီႇသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈ ပႃႈတႂ်ႈသိုၵ်းမၢၼ်ႈၼၼ်ႉ တင်းတိုၵ်ႉၵႂႃႇၵူတ်ႇထတ်းတူၺ်း ဢွင်ႈတီႈဢၼ်မၢၵ်ႇတႅၵ်ႇၼၼ်ႉယူႇသေ မၢၵ်ႇဢၼ်ပႆႇတႅၵ်ႇၼၼ်ႉၵေႃႈ တိုၵ်ႉၵိုတ်းဝႆႉယူႇၼႆယဝ်ႉ။ ၶွင်ႇသီႇသိုၵ်းမၢၼ်ႈ ႁၢင်ႈႁႅၼ်းတႃႇတေၸတ်းႁဵတ်းပၢင်လိူၵ်ႈတင်ႈ ၼႂ်းဝၼ်းထီႉ 28 လိူၼ်တီႇသႅမ်ႇပႃႇၼႆႉသေ မီးယူႇတႃႇ ဢွင်ႈတီႈလိူၵ်ႈတင်ႈ 40 ပၢႆသေ တၢင်းၽၢႆႇၸုမ်းလုၵ်ႉၽိုၼ်ႉၶဝ် လႆႈပၼ်ၾၢင်ႉဝႆႉဝႃႈ ယႃႇပေႁႂ်ႈၵူၼ်းမိူင်း ၶဝ်ႈပႃးၵဵဝ်ႇၶွင်ႈၸွမ်းပၢင်လိူၵ်ႈတင်ႈ ၶွင်ႇသီႇသိုၵ်းမၢၼ်ႈၼႆသေ ယွၼ်ႉပဵၼ်လွင်ႈမၢၵ်ႇတႅၵ်ႇလႄႈ မၼ်းတေႁဵတ်းႁႂ်ႈၵူၼ်းမိူင်းၵူဝ်သေ ဢမ်ႇႁတ်းၵႂႃႇပၼ်သဵင် တွတ်ႈၶႅပ်းၵၢင်ၸႂ်လႄႈ ၵူၼ်းၵႂႃႇတွတ်ႈၶႅပ်းၵၢင်ၸႂ်ၵေႃႈ တေၸၢင်ႈလူတ်းယွမ်းလူင်းၵႂႃႇၼမ်ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇ မိူဝ်ႈၼႂ်းဝၼ်းထီႉ 21၊ 12 လိူၼ် ပီ 2025 ၼၼ်ႉၶႃႈ။ ပဵၼ်ၸိူင်ႉၶႃႈ ပေႃးၶႃႈမႃးတူၺ်းၸွမ်းငဝ်းလၢႆး ပိူင်ပဵၼ်ၸိူင်ႉၼႆယဝ်ႉၼႆ လီဝူၼ်ႉၶႃႈႁႃႉ ဢမ်ႇလီဝူၼ်ႉၼႆၼၼ်ႉ ပဵၼ်ပုၼ်ႈတႃႇၵူၼ်းမိူင်းႁဝ်းၶႃႈ မေႃထတ်းသၢင် မေႃၸဵၼ်းၸႃးတူၺ်း ၸွမ်းၼင်ႇပိူင်ပဵၼ်ၼၼ်ႉတႄႉတႄႉၶႃႈ။ ဢေႃႈၶႃႈ ပေႃးႁဝ်းမႃးတူၺ်း ၸွမ်းဢၼ်ပိူင်ပဵၼ်ၼႆႉ ၶၢဝ်ႇ SSPP Info ၼႆႉ ႁဝ်းၶႃႈ ပေႃးၶႃႈမႃးထတ်းတူၺ်းၸွမ်းငဝ်းလၢႆးဢၼ်ပိူင်ပဵၼ်ၼႆႉၼႆႉ ပဵၼ်ၸိူင်ႉႁိုဝ်ၶႃႈ။ ၵွပ်ႈပိူဝ်ႈဝႃႈၼၼ်လႄႈ တီႈဢၼ်ႁဝ်းၶႃႈလႆႈလၢတ်ႈၵႂႃႇၸိူဝ်းၼႆႉၼႆႉ မိူၼ်ၸိူင်ႉၼင်ႇၶၢဝ်ႇ SSPP Info ၵေႃႈလီ ၶၢဝ်ႇၽူႈတွႆႇႁွၵ်ႈၵေႃႈလီၶႃႈ ဢၼ်ပိူၼ်ႈယွပ်းၵူၼ်းသိုၵ်း SSPP ၼႆႉ ၵဝ်ၶႃႈပႆႇလႆႈႁၼ် တင်းႁူဝ်ၶေႃႈၶၢဝ်ႇ သွင်ႁူဝ်ၶေႃႈၶၢဝ်ႇၼႆႉ ဢမ်ႇပႆႇလႆႈႁၼ်တႅမ်ႈတၢင်ႇပႃးၶႃႈ။ ၵွပ်ႈပိူဝ်ႈၼၼ်လႄႈ တႃႇတေၵႄႈတူဝ်ၼၼ်ႉၼႆႉ မၼ်းၸႂ်ႈဝႃႈ ဢမ်ႇလူဝ်ႇလႆႈလၢတ်ႈပႃးၸိုဝ်ႈၶဝ်ၶႃႈ။ ၵေႃႉဢၼ်ထုၵ်ႇယွပ်းၼၼ်ႉ ၸိုဝ်ႈဝႃႈႁိုဝ် လုၵ်ႈလၢင်းၽႂ် လုၵ်ႈမေးၽႂ်ၼႆႉ တေလႆႈၸွႆႈၵၼ်ၵႄႈၶႆၸိူင်ႉႁိုဝ် တေလႆႈဢဝ်တၢင်းဢၼ်ၶဝ်လႆႈထုၵ်ႇတီႉယွပ်းၼၼ်ႉ ဢွၵ်ႇမႃးလႆႈၸိူင်ႉႁိုဝ်ၼႆႉ ၵမ်းၼႆႉ ႁဝ်းၶႃႈၶိုၼ်းမႃးထတ်းတူၺ်းၼႆႉ ၼႂ်းၸုမ်း SSPP ႁဝ်းၶႃႈၼၼ်ႉ ဢမ်ႇမီးၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးတႆးတၢႆၼႆ တေပွႆႇႁၢႆလၢႆၵႂႃႇၶႃႈ။ ပေႃးပဵၼ်ပိူၼ်ႈတၢႆၼႆ တေၼႅတ်ႈတၢင်ႇၶၢဝ်ႇၸွမ်းၵမ်းသိုဝ်ႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းတေလႆႈတူၺ်းလီလီဝႃႈ ၵူၼ်းလူင်ၼႂ်းမုၵ်ႉၸုမ်း SSPP ၼႆႉ ဢမ်ႇၸႂ်ႈတႆး မိူၼ်ၸိူင်ႉၼင်ႇၶၢဝ်ႇၸၢႆးဝၼ်းလၢတ်ႈမႃးၼၼ်ႉယူႇတႃႇသေႇ။ ၵူၺ်းၵႃႈ ပိူင်ပဵၼ်ၼၼ်ႉ တေပဵၼ်မႃးၸိူင်ႉႁိုဝ် တေၵႂႃႇၸိူင်ႉႁိုဝ် တေၶဝ်ႈငဝ်းလၢႆးလႂ် ဢၼ်ဝႃႈၼၼ်ႉ ၽႂ်တေတွပ်ႇလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်လၢတ်ႈဝႃႈ ၽူႈၼမ်းၸိုင်ႈ ၽူႈၼမ်းၼႂ်းၼိုင်ႈ ၸဝ်ႈသိုၵ်းလူင်သိူဝ်ထႅၼ်ႈ ဢၼ်ဝႃႈၼႆႉ ၸိုဝ်ႈမၼ်းၵူၺ်းၶႃႈၼႃႇ ပဵၼ်သိူဝ်။ တီႈတႄႉတႄႉမၼ်းၼၼ်ႉ ဢၢႆႈလမ်ႁၢင်ယၢဝ်းၵူၺ်းၶႃႈၼႃႇ ၼေႃႈ၊ မၼ်းပဵၼ်ဢၢႆႈလမ်ႁၢင်ယၢဝ်းၵူၺ်းၶႃႈ။ ทำอะไร ทำไมไปหาล่าง ၼႃႇ မၼ်းပဵၼ်ဢၢႆႈလမ်ႁၢင်ယၢဝ်းၵူၺ်း ဢမ်ႇၸႂ်ႈသိူဝ်ၶႃႈ။ ၸိုဝ်ႈတႄႉသိူဝ်ၶႃႈဢေႃႈ၊ ၵူၺ်းၵႃႈ တူၺ်းတၢင်းႁဵတ်းၼၼ်ႉၼႆႉ မၼ်းႁဝ်ႇၵူၼ်းမိူင်းၼႆၶႃႈ။ မၼ်းဢမ်ႇႁတ်းႁဝ်ႇၵေႃႉမီးၶွၼ်ႉၼၼ်ႉ။ ဢၼ်ပိူၼ်ႈယိပ်းၶွၼ်ႉဝႆႉၼၼ်ႉတႄႉ ၵႃႈလႆႈတွပ်ႇႁူဝ်မၼ်းႁေ မူတ်းပႅတ်ႈ။ ပိူၼ်ႈၸႂ်ႉယူႇတီႈလႂ်ၵေႃႈ ၵႃႈလႆႈယူႇတီႈၼၼ်ႈၵူၺ်း။ ပဵၼ်ဢၢႆႈလမ်ႁၢင်ယၢဝ်းၵူၺ်းၶႃႈ၊ ဢမ်ႇၸႂ်ႈသိူဝ်။ ပေႃးႁဝ်းလၢတ်ႈၸိူင်ႉၼႆ သူၵေႃႈသမ်ႉတေၽိတ်းၸႂ်တူၺ်းၶႃႈလႄႈ။ ဢၼ်လၢႆးႁဵတ်းလၢႆးသၢင်ႈၶဝ်ၼႆႉ ၶၢဝ်းတၢင်းဢသၢၵ်ႈၶဝ်လႄႈ ၶၢဝ်းတၢင်းၵၢၼ်မိူင်းၼႆႉ ဢမ်ႇပိူင်ႈၵၼ်ၵႃႈႁိုဝ်။ ၵူၺ်းၵႃႈ သမ်ႉမီးသင်လီလႃႇ သမ်ႉမီးသင်ၶိုၼ်ႈယႂ်ႇလႃႇ ၼႂ်းၼႃႈတီႈၶဝ်ဢုပ်ႉပိူင်ႇ ဢၼ်ၼႆႉၶႃႈ ဢၼ်ၼႆႉၶႃႈ ႁဝ်းၶႃႈလီထတ်းတူၺ်းတႄႉတႄႉၶႃႈ ၼႃႇ။ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းပွတ်းပွတ်းၼႆႉသေ မႃးတွၼ်ႈတႅၵ်ႇၶႆႈၼႄပီႈၼွင်ႉၶဝ်ၵၼ်ၼႆႉ တိတ်းတၢမ်းပၼ်ႁႅင်းၶၢဝ်ႇၸၢႆးဝၼ်း တၢင်းၶျွင်ႈယူႇထုပ်ႉၶၢဝ်ႇၸၢႆးဝၼ်းလႄႈ တၢင်းၶျွင်ႈယူႇထုပ်ႉၸၢႆးဝၼ်းမႂ်ႇလႆႈတႃႇသေႇၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။